မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 9 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းလၢၵ်ႇလၢႆး ၵူၼ်းဝၢၼ်ႈၶဝ်တႄႉၵေႃႈ ယုမ်ႇယမ်ဝႃႈတေပဵၼ်လွင်ႈလီ မႃးပၼ်ၸူၵ်ႈပၼ်လၢပ်ႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 9 ပီ 2025 မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈသၢၼ်ပေႃႈပူႇသီသုတ်ႉထထူဝ်း လႄႈ မႄႈယႃႉသီပထုမ်မႃး ဢၼ်မီးဝႆႉယူႇတီႈဝၢၼ်ႈၼူၼ်ႉမိူင်း ဢိူင်ႇဝၢၼ်ႈမူင်ႈ ၸႄႈဝဵင်းဝၢၼ်ႈတုင်ႈ ၸႄႈတွၼ်ႈဢူႇတွၼ်းထႃးၼီးၶႃႈ မီးငူးလိူမ်လူင် တၢင်းယၢဝ်းမၼ်းၼႆႉ 2 ထိုင် 3 မဵတ်ႉၼႆၼေႃႈ လိူၼ်ႈၶိုၼ်ႈမႃးယူႇဝႆႉတီႈၼၼ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ၵူၼ်းဝၢၼ်ႈၵူၼ်းမိူင်း ပေႃႈထဝ်ႈမႄႈၵႄႇၶဝ်တႄႉၵေႃႈ မီးလွင်ႈတၢင်းယုမ်ႇယမ်ဝႃႈ ပဵၼ်လွင်ႈလီ ပဵၼ်လွင်ႈပႅၵ်ႇပႅၵ်ႇပိူင်ႈပိူင်ႈ တႄႉတႄႉဝႃႈဝႃႈၼႆၶႃႈဢေႃႈ။ မိူဝ်ႈလၢႆသိပ်းပီတီႈပူၼ်ႉမႃးၼၼ်ႉၼႆၵေႃႈ ယၢမ်ႈၵိူတ်ႇၶိုၼ်ႈပိူင်ပဵၼ် ၸိူင်ႉၼင်ႇၼႆမိူၼ်ၵၼ်ၶႃႈ။ မိူဝ်ႈၼၼ်ႉၶႃႈၼႃႇ ၵူၼ်းတီႈဢၼ်လႆႈၸႂ်ၸၢမ်းၵၢမ်ႇၶဝ်ၼၼ်ႉၼႆၵေႃႈ ပဵၼ်ၽူႈၵၢမ်ႇလီၵၼ်ၵႂႃႇတင်းမူႇဝၢၼ်ႈ ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈပဵၼ်ငူးၼႆတႄႉၵေႃႈ မၢႆမၼ်းၼႆတႄႉၵေႃႈပဵၼ် 97 79 ႁဵတ်းၸိူင်ႉၼႆၶႃႈဢေႃႈ။ တွၼ်ႈတႃႇပွၵ်ႈၵမ်းၼႆႉ ၵူၼ်းဝၢၼ်ႈၶဝ်မၢင်ၵေႃႉၼႆၵေႃႈ ဢွၼ်ၵၼ်ဝူၼ်ႉဝႃႈ 79 97 မိူၼ်ၵၼ် ႁဵတ်းၸိူင်ႉၼႆၶႃႈ။ သေၵေႃႈ တေဢဝ်ၵႂႃႇၸၢမ်းၵၢမ်ႇ ဝၼ်းဢၼ်ထီႇလူင်ပွင်ၸိုင်ႈတေဢွၵ်ႇ ၼႂ်းဝၼ်းထီႉ 1 လိူၼ်ထူၼ်ႈ 10 ပီ 2025 ၼႆႉၵၼ်ယူႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉၶႃႈၼႃႇ မၢင်ၵေႃႉယင်းႁၼ် တူဝ်ၼပ်ႉတီႈႁူဝ်ငူးလိူမ်လူင်ၼၼ်ႉၵေႃႈပဵၼ် 97 ၼႆၶႃႈဝႃႈၼေႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ပဵၼ်လွင်ႈတၢင်းယုမ်ႇယမ်ၵူၺ်းၼႆၶႃႈၼေႃႈ။ မၢင်ၵေႃႉၵေႃႈယုမ်ႇ မၢင်ၵေႃႉၵေႃႈဢမ်ႇယုမ်ႇၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈဢေႃႈ။ ၶၢဝ်ႇသၢႆမွၵ်ႇႁွမ်ၵေႃႈ ဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈၼႆၶႃႈၼႃႇ။ ပီႈၼွင်ႉၶႃႈ လူဝ်ႇမီးလွင်ႈတၢင်းယုမ်ႇယမ်ၸိူင်ႉႁိုဝ်ၼႆၶႃႈၼေႃႈ။ တွၼ်ႈတႃႇပီႈၼွင်ႉၶႃႈ မၢင်ၸိူဝ်းတီႈဢၼ်ၵႆႉၸၢမ်းၵၢမ်ႇၼႆၶႃႈၼေႃႈ ၵေႃႈယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် ယဝ်ႉၵေႃႈပဵၼ်ၽူႈၵၢမ်ႇလီၵၼ်ၶႃႈၼေႃႈ။ မႂ်ႇသုင်ၶႃႈ။